မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 7 ပီ 2025 ၼႂ်းတွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလီၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းလီႁူမ်ၸူမ်းၸွမ်းၶႃႈ။ ၼၢင်းယိင်းတႆး ၽူႈၵၢမ်ႇလီ တိူဝ်ႉထီႇလႆႈသူးရၢင်းဝၼ်းထီႉ 1 10 ဝႂ်ၼႆႉၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ဝၼ်းထီႉ 1 လိူၼ်ထူၼ်ႈထီႉ 7 ပီ 2025 ၶႃႈ ပဵၼ်ဝၼ်းဢၼ်ထီႇလူင်ပွင်ၸိုင်ႈမိူင်းထႆးဢွၵ်ႇၼႆႉၶႃႈၼေႃႈ။ မိူဝ်ႈၼႆႉၼႆႉၶႃႈ သူးရၢင်းဝၼ်းထီႉ 1 ၼႆႉ ပဵၼ်မၢႆ 949246 ၼႆႉၶႃႈဢေႃႈ။ ၼႂ်းၽူႈဢၼ်မီးသုၼ်ႇမၢၼ် ၽူႈၵၢမ်ႇလီသထေးမႂ်ႇ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ ၵေႃႈမီးၼၢင်းယိင်းတႆးၵေႃႉၼိုင်ႈၶႃႈ ယူႇဝႆႉတီႈဢိူင်ႇပဵင်းလူင် ၸႄႈဝဵင်းဝဵင်းႁႅင် ၸႄႈတွၼ်ႈၵဵင်းမႂ်ႇၼႆႉၶႃႈဢေႃႈ။ မၼ်းၼၢင်းၼႆႉၵေႃႈ လႆႈထုၵ်ႇရၢင်းဝၼ်းထီႉ 1 ၶႃႈ 10 ဝႂ်ၼႆႉၶႃႈဢေႃႈ။ 1 ဝႂ်ၼႆႉသမ်ႉ တေပဵၼ်ယူႇ 6 လၢၼ်ႉဝၢတ်ႇ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈမႃးႁူမ်ႈၵၼ်ယဝ်ႉၼႆၸိုင် လႆႈသူးရၢင်းဝၼ်းငိုၼ်းထႆး 60 လၢၼ်ႉဝၢတ်ႇ ဝႃႈႁဵတ်းၸိူင်ႉၼႆၶႃႈ။ ၵေႃႉမိတ်ႈၵိုဝ်းမၼ်းၼၢင်းၵေႃႉၼိုင်ႈၶႃႈၼေႃႈ လၢတ်ႈတီႈသိုဝ်ႇၶၢဝ်ႇ ၸုမ်းငဝ်းႁၢင်ႈသဵင်တႆးဝႃႈ ၼႂ်းမူႇၼႂ်းၸုမ်း တႆးၵေႃႉတႆးသေႇၼႆႉ ဢွၼ်ၵၼ်သူင်ႇၶၢဝ်ႇလီၸူးၵၼ် သမ်ႉပေႃးလၢႆးၵႂႃႇသေၶႃႈ ၼႂ်းဝၼ်းမိူဝ်ႈၼႆႉ ဢွၼ်ၵၼ်ၸူမ်းၶႃႈဢေႃႈ။ ၵပ်းသိုပ်ႇၸူးမၼ်းတႄႉၵေႃႈ ဢမ်ႇလႆႈငိၼ်းၶၢဝ်ႇဝႃႈ ၵူၼ်းတူင်ႉတၵ်ႉၵႂႃႇၼမ်ၼႃႇၼႆၶႃႈဢေႃႈ။ ဢမ်ႇပေႉႁပ်ႉသၢႆ ထၢၼ်ႈပေႃးလႆႈဢိုတ်းၾူၼ်းဝႆႉ ဝႃႈၼႆၶႃႈ။ သိုပ်ႇလၢတ်ႈထႅင်ႈဝႃႈ ၵေႃႉဢၼ်တိူဝ်ႉထီႇၼႆႉ ၸိုဝ်ႈႁွင်ႉဝႃႈ ၼၢင်းၶမ်းၸၢမ်ႇ။ မၼ်းၼၢင်းၼႆႉၶႃႈ ၵႆႉၶၢမ်ႇသၢင်ႇၶၢမ်ႇၸၢင်း ႁဵတ်းတၢင်းလီၵုသူဝ်ႇၼႃႇလႄႈ ႁွင်ႉႁဵၵ်ႈဝႃႈ မႄႈၸၢင်းၸၢမ်ႇၶႃႈ။ ႁဵတ်းၵၢၼ်ယဵပ်ႉၶူဝ်းတႆး တီႈဝၢၼ်ႈပဵင်းလူင်။ မိူဝ်ႈဝူင်ႈပူၼ်ႉမႃးၼၼ်ႉၵေႃႈ ၵႂႃႇဝႆႈၽြႃးၸွမ်းမူႇပီႈၸုမ်းၼွင်ႉႁေ လႆႈသိုဝ်ႉဝႆႉ ဝႂ်ထီႇ 10 ဝႂ်ၶႃႈ။ ထိုင်မႃးၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဢၼ်ထုၵ်ႇတႄႉတိူဝ်ႉတႄႉ သမ်ႉပဵၼ်ရၢင်းဝၼ်းထီႉ 1 ၶႃႈ 10 ဝႂ်ၼႆၶႃႈဢေႃႈ။ ၵေႃႈယိၼ်းၸူမ်းၸွမ်းတၢင်ႇမၼ်းၼၢင်းတႄႉတႄႉ ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းလီၶႃႈၼေႃႈ။ ယိၼ်းလီႁူမ်ၸူမ်းၸွမ်းယႂ်ႇၼမ်ၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵေႃႈၼင်ႇႁိုဝ်တေပဵၼ်ၵၢၼ်ႁူမ်ၸူမ်းၸွမ်းမၼ်းၼၢင်းၼၼ်ႉၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။